မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉ ၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶဝ် တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉ ဝၼ်းထီႉ 12 5 လိူၼ် ပီ 2025 ၶႃႈတေမီးၶၢဝ်ႇငၢဝ်း ၼိုင်ႈႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄပၼ် ပီႈၼွင်ႉႁဝ်းၶဝ် လႆႈထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ၶႃႈၼေႃႈ။ သင်ႇၶတႆးတူၼ်ၼိုင်ႈ ပူၼ်ႉၸၼ်ႉပႃႇလိသုင်သုတ်း ၼႂ်းမိူင်းထႆး။ မိူင်းတႆးဢမ်ႇၼိမ်သဝ်းမႃး ၼပ်ႉႁူဝ်သိပ်းပီ လဵၵ်ႉယႂ်ႇၼုမ်ႇထဝ်ႈ သုမ်းသုၼ်ႇထၢင်ႇႁၢင်ႈလွတ်ႈလႅဝ်း ၵူၼ်းၼုမ်ႇၵမ်ႈၼမ် ယူႇၼႂ်းၵႄႈငဝ်းလၢႆးႁုၵ်ႉႁၢႆႉသေ လႆႈၶတ်းသၢင်ႈတေႃႇသူႈ ၸၢတ်ႈပၢၼ်ၽႂ်မၼ်းမႃး။ ၸိူဝ်းပွႆႇၽဝၸၢတ်ႈပၢၼ်တူဝ်ၵဝ်ႇတူၵ်းသုမ်းသေ ၵူမ်ႈႁူဝ်လတ်းၶဝ်ႈသဵၼ်ႈတၢင်းလပ်းသိင်ႇၵေႃႈမီးၼမ်။ ၵူၺ်းၵႃႈ ၸိူဝ်းဢၼ်သိုၼ်ႇႁႃတီႈလႅင်းသေ လႆႈတၢင်းဢွင်ႇမၢၼ်ၵေႃႈမီးယူႇ။ မိူၼ်ၼင်ႇသင်ႇၶတႆး ဢၼ်တိုၵ်ႉၶဝ်ႈသႅၼ်း ၵူၼ်းၼုမ်ႇတူၼ်ၼိုင်ႈၵေႃႈ ဢိင်ၼိူဝ်ငဝ်းလၢႆးဝၢၼ်ႈမိူင်းသေ လႆႈၶိုၼ်ႈႁဵၼ်းမိူင်းထႆး ယွၼ်ႉတၢင်းၶတ်းၸႂ်မၼ်းၸဝ်ႈသေ ယၢမ်းလဵဝ်ပူၼ်ႉၸၼ်ႉပႃႇလိသုင်သုတ်း ၼႂ်းမိူင်းထႆးဝႆႉ။ ဝၼ်းထီႉ 11 5 လိူၼ် ပီ 2025 ၼႆႉ သင်ႇၶၸဝ်ႈလႄႈ ပီႈၼွင်ႉတႆး ၸိူဝ်းႁွတ်ႈဝဵင်းၵဵင်းမႂ်ႇ ပေႃႈဢွၵ်ႇမႄႈယေႃး တီႈၸမ်တီႈၵႆ ဢွၼ်ၵၼ်ၸတ်းပၢင်ယွင်ႈၵုင်ႇ သင်ႇၶတႆး ဢၼ်ယဝ်ႉပူၼ်ႉၸၼ်ႉပႃႇလိသုင်သုတ်း ၼႂ်းမိူင်းထႆး ဢၼ်မၵ်းၸိုဝ်ႈဝႃႈ ပရိၼ်ႇထမ်း ၵဝ်ႈပယုၵ်ႉ။ ပၢင်မွပ်ႈယိုၼ်ႈၸုမ်ႈၶူး ပရိၼ်ႇထမ်း ၵဝ်ႈပယုၵ်ႉတႄႉ ၸတ်းၵႂႃႇတီႈဝတ်ႉၽြႃးၵႅဝ်ႈ မိူင်းၵွၵ်ႇ ၸိုင်ႈထႆး မိူဝ်ႈဝၼ်းထီႉ 10 5 လိူၼ် ပီ 2025 ၼႆႉ မီးသင်ႇၶတႆး လုၵ်ႈႁဵၼ်းၸၼ်ႉၸွမ်မိူင်းၵွၵ်ႇလႄႈ ဢိၵ်ႇပႃး ပေႃႈဢွၵ်ႇမႄႈယေႃး တၵႃႇသထႃး တီႈၸမ်တီႈၵႆ ၵႂႃႇၶဝ်ႈႁူမ်ႈဢဝ်ၵုင်ႇမုၼ်ၸွမ်း။ ဝၢႆးၼၼ်ႉ ၸင်ႇဝၢႆႇပွၵ်ႈၶိုၼ်းၵဵင်းမႂ်ႇ။ သင်ႇၶတႆး ဢၼ်ယဝ်ႉပူၼ်ႉၸၼ်ႉ ပရိၼ်ႇထမ်း ၵဝ်ႈပယုၵ်ႉၼႆႉ ၸိုဝ်ႈႁွင်ႉ ၸဝ်ႈၶူးမႁႃႇပိယၽူင်း ၸဝ်ႈၶူးမႁႃႇသၢႆၵွၼ်း ဢေႃးၸိင်ႇၼႃႉ ဢႃႇယု 26 ပီ၊ ၸိုဝ်ႈပေႃႈမႄႈ ၸၢႆးတၢၼ်းလူႇ မႄႈၼၢင်းမျႃႉဢုင်ႇ ယူႇဝၢၼ်ႈၼမ်ႉၵွၼ်ႉ ဢိူင်ႇမိူင်းဢွတ်ႇ ၸႄႈဝဵင်းမိူင်းသူႈ ၸိုင်ႈတႆးပွတ်းၸၢၼ်း။ မၼ်းၸဝ်ႈၵိူတ်ႇႁၼ်ၼႃႈမႃး မိူဝ်ႈဝၼ်းထီႉ 14 4 လိူၼ် ပီ 1990၊ ၸိုဝ်ႈမိူဝ်ႈလဵၵ်ႉ ႁွင်ႉၸၢႆးဢွင်ႇသႃႇ၊ ၶိုၼ်ႈပဵၼ်သၢင်ႇ မိူဝ်ႈဝၼ်းထီႉ 31 5 လိူၼ် ပီ 2009 တီႈဝတ်ႉလူင်မိူင်းဢွတ်ႇ ၸႄႈဝဵင်းမိူင်းသူႈ၊ ၶိုၼ်ႈပဵၼ်ၸၢင်း မိူဝ်ႈဝၼ်းထီႉ 21 6 လိူၼ် ပီ 2020 တီႈဝတ်ႉလွႆသပ်ႉပၺ်ႇၺူး ၸႄႈဝဵင်းၵဵင်းမႂ်ႇ ၸိုင်ႈထႆး။ ၸဵမ်မိူဝ်ႈၵေႃႉလဵၵ်ႉ ယူႇၼႂ်းသႃႇသၼႃႇသေ ၶတ်းၸႂ်မႃးလႄႈ ၸၼ်ႉလိၵ်ႈၵၢၼ်ႁဵၼ်းမၼ်းၸဝ်ႈ မီးလွင်ႈဢွင်ႇမၢၼ်မႃးၵူႈပီပီ ဢမ်ႇဝႃႈၼႂ်းမိူင်းတႆးလႄႈမိူင်းထႆး။ ဢိင်ၼိူဝ်လွင်ႈဢွင်ႇမၢၼ် ၸဝ်ႈၶူးမႁႃႇသၢႆၵွၼ်းသေ ၸဝ်ႈၵၼ်ႇတဝရႃႉ သင်ႇၶတႆး လုၵ်ႈႁဵၼ်းၸၼ်ႉၸွမ် မႁႃႇၸုလႃးလူင်းၵွၼ်း လၢတ်ႈၼႄဝႆႉၼင်ႇၼႆ။ ႁူမ်ၸူမ်းဢဝ်ၵုင်ႇမုၼ်ၸွမ်း တႄႉတႄႉဝႃႈဝႃႈယဝ်ႉၶႃႈ။ ယွၼ်ႉဝႃႈ တႃႇတေပူၼ်ႉၸၼ်ႉပႃႇလိ ၵဝ်ႈပယုၵ်ႉၼႆႉ ဢမ်ႇငၢႆႈ ဢမ်ႇသူႈမီး၊ ၼႂ်းတႆးႁဝ်းၼႆႉ တိုၵ်ႉမီးသၢမ်သီႇပႃးၵူၺ်း။ ၵူၼ်းၼုမ်ႇတႆးႁဝ်းၵေႃႈ လူဝ်ႇဢဝ်ၼႆႉပဵၼ်တူဝ်ယၢင်ႇ ပိူင်တႅၵ်ႈသေ ႁဵတ်းၵႂႃႇၸွမ်း။ ဢမ်ႇၵွမ်ႉၵူၺ်းသင်ႇၶၵူၺ်း၊ သင်ဝႃႈၼုမ်ႇႁၢႆးၸၢႆးယိင်း ၶႂ်ႈမႃးႁဵၼ်းၵေႃႈ ႁဵၼ်းဢဝ်လႆႈယူႇ ၸၼ်ႉၸိူဝ်းၼႆႉ ဝႃႈၼႆ။ ၸၼ်ႉလိၵ်ႈၽၢႆႇတႆးၼႆႉ မၼ်းၸဝ်ႈတေၶဝ်ႈႁဵၼ်း မိူဝ်ႈပီ 2010 တေႃႇထိုင်ပီ 2012 လႆႈၶဝ်ႈတွပ်ႇလိၵ်ႈ ၼႂ်းပၢင်ၶူၼ်ႉၶႆႈတႅမ်ႈတွပ်ႇလိၵ်ႈ ပရိယတ်ႉတိသတ်ႉထမ်ႇမပႃႇလၵႅၼ်ႇၸဝ်ႈ တူင်ႇဝဵင်းမိူင်းသူႈ ဢွင်ႇပူၼ်ႉၸၼ်ႉ မူႇလပထမ တုတိယ။ ၼႂ်းမိူင်းထႆးၵေႃႈ မၼ်းၸဝ်ႈဝၵ်ႉငမ်ဢဝ် တိုဝ်ႉတၢင်းလီလႄႈ သိုပ်ႇႁဵၼ်းၸၼ်ႉလိၵ်ႈထႆး ၽၢႆႇၼၵ်ႉထမ်း တႄႇဢဝ်ပီ 2015 တေႃႇထိုင်ပီ 2017 ၼၼ်ႉ ဢွင်ႇပူၼ်ႉၸၼ်ႉ ၼၵ်ႉထမ်းတရီး ထူဝ်းဢဵၵ်ႇ တီႈဝတ်ႉလွႆသုထဵပ်ႈထႅင်ႈ။ တႄႇဢဝ်ပီ 2016 မႃး တေႃႇထိုင်ပီ 2025 ၼႆႉ မၼ်းၸဝ်ႈဢွင်ႇပူၼ်ႉၸၼ်ႉလိၵ်ႈထႆး ၽၢႆႇပႃႇလိ ပယုၵ်ႉ 1၊ 2 တေႃႇပေႃးယဝ်ႉၸၼ်ႉပႃႇလိသုင်သုတ်း ၼႂ်းမိူင်းထႆး ပရိၼ်ႇထမ်း ၵဝ်ႈပယုၵ်ႉ တီႈဝတ်ႉလွႆသုထဵပ်ႈ။ တႃႇႁဵၼ်းသုတ်းလႆႈ ပရိၼ်ႇထမ်း ၵဝ်ႈပယုၵ်ႉ လႆႈၸႂ်ႉၶၢဝ်းယၢမ်း 8 ပီ၊ ပယုၵ်ႉ 1၊ 2 ၼႆႉ လႆႈႁဵၼ်း 1 ပီ၊ တႄႇဢဝ်ပယုၵ်ႉ 3 ၵႂႃႇ တေႃႇထိုင်ပယုၵ်ႉ 9 လႆႈႁဵၼ်းၼိုင်ႈၸၼ်ႉလႂ် 1 ပီ။ သင်ဝႃႈပူၼ်ႉၸၼ်ႉပယုၵ်ႉ 3 ၸိုင် တေလႆႈယိပ်းတႅပ်းဝီးသီလႅင် ဢၼ်သင်ႇၶရၢတ်ႈႁိုဝ် ဢမ်ႇၼၼ် ၸဝ်ႈၼႃႇယၵလူင် ၼႂ်းမိူင်းထႆးမွပ်ႈပၼ်။ ၵေႃႉပူၼ်ႉၸၼ်ႉသၢမ်ပယုၵ်ႉၼၼ်ႉ ပေႃးဝႃႈပဵၼ်ၸဝ်ႈသၢင်ႇ မၵ်းၸိုဝ်ႈဝႃႈ သႃႇမၼဵၼ်းပရဵၼ်း၊ ပေႃးဝႃႈပဵၼ်ၸၢင်း ႁွင်ႉၸဝ်ႈမႁႃႇ။ သင်ဝႃႈပူၼ်ႉၸၼ်ႉပယုၵ်ႉ 6 တႄႉ တေလႆႈယိပ်းတႅပ်းဝီးသီလိူင်၊ ၵၼ်းယိပ်းမၼ်း တေပဵၼ်ဝႆႉသီလမ် ၼႆႉသမ်ႉတေပဵၼ်ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းမိူင်းထႆး မႃးမွပ်ႈပၼ်။ သင်ပူၼ်ႉၸၼ်ႉပယုၵ်ႉ 9 တႄႉ တေလႆႈယိပ်းတႅပ်းဝီးသီလိူင် ၵူၺ်းၵႃႈ ၵၼ်းဝီးၼၼ်ႉ တေပဵၼ်သီၶၢဝ်ဝႆႉ။ ၼႆႉၵေႃႈ တၢမ်တူဝ်ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း ၵေႃႉမႃးမွပ်ႈပၼ် လႆႈႁူႉၼင်ႇၼႆ။ တႃႇၶၢမ်ႈပူၼ်ႉမႃးလႆႈ ၶၵ်ႉတွၼ်ႈၼႆႉၵေႃႈ ဢမ်ႇၸႂ်ႈလွင်ႈငၢႆႈငၢႆႈ။ ၸဝ်ႈၶူးမႁႃႇသၢႆၵွၼ်း သိုပ်ႇလၢတ်ႈတူဝ်ထူပ်းၼင်ႇၼႆ။ မိူဝ်ႈၸဝ်ႈႁဝ်းမႃးမိူင်းထႆးမႂ်ႇမႂ်ႇၼႆႉ ဢမ်ႇလႆႈႁဵၼ်းၸိူင်ႉပိူၼ်ႈ၊ မႃးယူႇ 1 ပီၼၼ်ႉ ၼႅင်ႇတႄႉတႄႉ၊ ယူႇပဵၼ်ပီၵေႃႈ ဢမ်ႇလႆႈႁဵၼ်း။ မုၼ်ၸၢင်းၵေႃႈ ယၢမ်ႈဝူၼ်ႉဝႆႉဝႃႈ ပေႃးလႆႈႁဵၼ်းမႃး တေဢၢၼ်းႁဵၼ်းႁႂ်ႈထိုင်တီႈ။ ၵၢမ်ႇလီမီးတိုဝ်ႉတၢင်း လႆႈမိူဝ်းႁဵၼ်းၸၼ်ႉပႃႇလိ တီႈဝတ်ႉလွႆသုထဵပ်ႈ။ ၸဝ်ႈၵေႃႈ ၶတ်းၸႂ်ပီသိုပ်ႇပီမႃး ႁၢၼ်ႉတေႃႇယဝ်ႉထိုင်ႁၢၼ်ႉၼႆႉ။ တႆးၵေႃႉၵေႃႈ ဢွၵ်ႇၵႂႃႇထၢၵ်ႇၵႂႃႇၼႆၵေႃႈ မၢင်ပွၵ်ႈ ယိၼ်းၸႂ်လဵၵ်ႉယိၼ်းငဝ်။ ၵူၺ်းၵႃႈ လွင်ႈတင်ႈၸႂ်ၼႆသေလႄႈ ၶတ်းၸႂ်ဝႆႉၸႂ် ၵႅၼ်ႇၵႅၼ်ႇမၼ်ႈမၼ်ႈသေ ၸင်ႇလႆႈလွင်ႈဢွင်ႇမၢၼ်မႃးၶႃႈ ဝႃႈၼင်ႇၼႆ။ ပေႃးမႃးတူၺ်းၼႂ်းတူင်ႇဝူင်းတႆးၼႆၸိုင် ဢၼ်ယဝ်ႉပူၼ်ႉၸၼ်ႉပႃႇလိသုင်သုတ်းမိူင်းထႆးၸိူင်ႉၼႆ လႆႈဝႃႈမီးဢေႇတႄႉတႄႉ။ ၸွမ်းၼင်ႇဢၼ်လႆႈႁူႉၸွမ်းတႄႉ ပဵၼ်ၸဝ်ႈၶူးမႁႃႇလူင်းတိပ်ႉ ၵဵင်းတုင် ဝတ်ႉမႂ်ႇတႆး၊ ၸဝ်ႈၶူးမႁႃႇဝိသဵၼ်း တၢင်ႉယၢၼ်း ဢၼ်လႆႈငိၼ်းမႅၼ်ႈမီးၸိူဝ်းၼႆႉၵူၺ်း။ မၢင်ၽဝ်ႇတေမီးထႅင်ႈယူႇႁိုဝ်ၼႆ ၸဝ်ႈၶူးမႁႃႇသၢႆၵွၼ်း လၢတ်ႈၼႄၼင်ႇၼႆ။ လိူဝ်ၼၼ်ႉ မၼ်းၸဝ်ႈယင်းလႆႈၶိုၼ်ႈႁဵၼ်းဢဝ်ၸၼ်ႉလိၵ်ႈထႆး ၽၢႆႇလေႃးၵီႇ မိူၼ်ၼင်ႇ BA ထႅင်ႈ ၼၼ်ႉၵေႃႈ ဢွင်ႇပူၼ်ႉၸၼ်ႉၵႂႃႇ မိူဝ်ႈပီ 2024 တီႈၸၼ်ႉၸွမ်မႁႃႇၸုလႃးလူင်းၵွၼ်း ၵဵင်းမႂ်ႇ။ မိူဝ်ႈလဵဝ်ၵေႃႈ မၼ်းၸဝ်ႈယင်းတိုၵ်ႉသိုပ်ႇႁဵၼ်းဢဝ်ထႅင်ႈ ၸၼ်ႉ MA တီႈၸၼ်ႉၸွမ်မႁႃႇၸုလႃးလူင်းၵွၼ်း ရႃႇၸဝိတ်ႉထယႃးလႆး ၵိင်ႇၽႄၵဵင်းမႂ်ႇ လႆႈႁူႉၼင်ႇၼႆ။ မၼ်းၸဝ်ႈၼႆႉ လိူဝ်သေသႂ်ႇႁႅင်းၼႂ်းၵၢၼ်ႁဵၼ်းယဝ်ႉ တႃႇပူၵ်းပွင်ၸွႆႈထႅမ်တူင်ႇဝူင်းၵူၼ်းၵေႃႈ ဢမ်ႇၶၢတ်ႇမႃးသေပီ။ ၼႂ်းၵႄႈပီ 2019 တေႃႇထိုင်ပီ 2025 ၼႆႉ ယူႇၼႂ်းၸႄႈဝဵင်းၵဵင်းမႂ်ႇသေ ၶတ်းသၢင်ႈတႃႇၵၢၼ်ႁဵၼ်းၵၢၼ်သွၼ်လႄႈ ယုၵ်ႉမုၼ်းၼမ်ႉၵတ်ႉၵူၼ်းၼုမ်ႇတႆးမႃးတႃႇသေႇ။ ႁပ်ႉႁဵတ်းပဵၼ်ၶူးၸွႆႈသွၼ်ပၼ်လုၵ်ႈႁဵၼ်း တီႈႁူင်းႁဵၼ်းၽိုၵ်းထႅမ်ၼမ်ႉၵတ်ႉပႃႇလိ ဝတ်ႉလွႆသပ်ႉပၺ်ႇၺု မႄႈဝၢင်း ၵဵင်းမႂ်ႇ။ ဢိင်ၼိူဝ်ငဝ်းလၢႆးသေ ၼႂ်းမိူင်းတႆးၵေႃႈ ယင်းမိူဝ်းၸွႆႈၼႂ်းပၢင်သွၼ်လိၵ်ႈတႆးလိၵ်ႈထႆး ၶၢဝ်းမႆႈလူးၵွၼ်ႇ။ ယဝ်ႉၵေႃႈ ပဵၼ်ပႃးၶူးသွၼ်လိၵ်ႈထႆးလိၵ်ႈတႆး တီႈပၢင်သွၼ်ဢၼ်ၸုမ်းႁူမ်ႈတုမ်ပီႈၼွင်ႉၸၢဝ်းၶိူဝ်းတႆး ၸုမ်းလုၵ်ႈႁဵၼ်းသင်ႇၶတႆး ၸၼ်ႉၸွမ်မႁႃႇၸုလႃးလူင်းၵွၼ်း ၵဵင်းမႂ်ႇ ဢၼ်ၸတ်းၼႂ်းဝၼ်းတိတ်ႉမႃးယူႇၵူႈပီပီ။ ၼႂ်းပီ 2024 ၼၼ်ႉ ပဵၼ်ဝႆႉၵႅမ်ႁူဝ်ပဝ်ႈ ၸုမ်းႁူမ်ႈတုမ်ပီႈၼွင်ႉၸၢဝ်းၶိူဝ်းတႆးသေ ထိုင်မႃးၼႂ်းပီ 2025 ၼႆႉတႄႉ ဢိင်ၼိူဝ်ၶေႃႈတူၵ်းလူင်းၼႂ်းၸုမ်းသေ ႁပ်ႉပုၼ်ႈၽွၼ်းပဵၼ်ဝႆႉႁူဝ်ပဝ်ႈ။ မိူဝ်ႈလဵဝ်ၼႆႉ ၸုမ်းႁူမ်ႈတုမ်ပီႈၼွင်ႉၸၢဝ်းၶိူဝ်းတႆး ပိုၼ်ၽၢဝ်ႇပိုတ်ႇဝႆႉပႃး ပၢင်သွၼ်လိၵ်ႈထႆး လိၵ်ႈတႆး လိၵ်ႈဢင်းၵိတ်ႉ လိၵ်ႈၶႄႇ လိၵ်ႈမၢၼ်ႈ လိၵ်ႈတႆးၶိုၼ် လိၵ်ႈထမ်း ပၼ်ပီႈၼွင်ႉႁႅင်းၵၢၼ်ယၢၼ်မိူင်းဝႆႉယူႇ တီႈဝတ်ႉသူၼ်တွၵ်ႇ ဝႃႈၸိူင်ႉၼင်ႇၼႆ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းထွမ်ႇငိၼ်းၶၢဝ်ႇငၢဝ်းၶဝ် တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။